မႂ်ႇသုင်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 1 လိူၼ်ထူၼ်ႈ 8 ပီ 2026 လုၵ်ႉတီႈၶွင်ႇၼၢင်းၼၢင်းႁေၵေႃႈ ယိၼ်းၸူမ်းႁပ်ႉတွၼ်ႈၵူႈၵေႃႉၶႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈသိုပ်ႇမႃးထွမ်ႇတူၺ်း ၸိူင်းသိုၵ်းသုၼ်ႇၸူး ပွင်ႈ 10 ၼႆႉၶႃႈၼေႃႈ။ ပွင်ႈ 10 ၼႆႉ ႁူဝ်ၶေႃႈမၼ်းလႆႈၸိုဝ်ႈဝႃႈ ၵၢၼ်ၸႂ်ႉသၢႆလပ်ႉၼႆႉၶႃႈၼႃႇ။ သုၼ်ႇၸူးမွင်ႇဝႃႈ ၵေႃႇတင်ႈႁႅင်းသိုၵ်း 100,000 ဢွၵ်ႇတိုၵ်းႁဵင်လီ။ လီတီႈၼႆႈၼႆႉ မၼ်းပဵၼ်လွင်ႈၼပ်ႉတၢင်းယၢဝ်းၵႆၶႃႈၼႃႇ။ ပၢၼ်မိူဝ်ႈၼၼ်ႉၼႆႉၶႃႈၼေႃႈ ၵူၼ်းမိူင်းလႆႈသႂ်ႇၶွၼ်ႇပၼ်ၶုၼ်မိူင်းၸႂ်ႉ 1 ဝၼ်းၶမ်း 1000 ၸၢင်ႈပဵၼ်တၢင်းလိူတ်ႇမႆႈ ၼႂ်းမိူင်းလႄႈၼွၵ်ႈမိူင်း။ ၵူၼ်းၸိူဝ်းလႆႈထုၵ်ႇၶၢၼ်းႁဵတ်းသိုၵ်း တေဢူၼ်ႈလူမ်ႉၸွမ်းတႃႈၸွမ်းတၢင်း ၵၢၼ်ႁႆႈၵၢၼ်ၼႃး တေပူဝ်ႉသႂ်ႇၼိူဝ် 700,000 ၼႃႈႁိူၼ်း ဝႃႈၼႆၶႃႈ။ လၢႆးၽွင်းငမ်းၶႄႇမိူဝ်ႈၵွၼ်ႇၼႆႉ ၸႅၵ်ႇတီႈလိၼ်ၽုၵ်ႇသွမ်ႈဝႆႉပဵၼ်ၵဝ်ႈတွၼ်ႈ။ တွၼ်ႈၵၢင်မၼ်းၼိုင်ႈတွၼ်ႈၼႆႉ ပဵၼ်တႃႇၶုၼ်မိူင်း။ ၵူၼ်းမိူင်းၸိူဝ်းႁဵတ်းၼႂ်းပႅတ်ႇတွၼ်ႈ ၼိုင်ႈတွၼ်ႈၼႆႉ ၼပ်ႉဝႃႈ 100,000 ၼႃႈႁိူၼ်းၼၼ်ႉ တေလႆႈႁဵတ်းပၼ်။ ပေႃးဝႃႈၼႃႈႁိူၼ်း 100,000 လႆႈဢွၵ်ႇပၼ်သိုၵ်း 100,000 ၵေႃႈ ႁၢပ်ႇမၼ်းၼႆႉ တေတူၵ်းသႂ်ႇၼႃႈႁိူၼ်းဢၼ် 700,000 ဢၼ်ၵိုတ်းဝႆႉၼၼ်ႉ ဝႃႈၼႆၶႃႈ။ တပ်ႉသိုၵ်းသွင်ၽၢႆႇ တေၶဵင်ႇတႃႉၵၼ်ယူႇလၢႆပီ တႃႇဢဝ်ပႄႉၵၼ်ၼႂ်းဝၼ်းလဵဝ်။ ၵုမ်ႇထီႇၼဵဝ်ငိုၼ်းၶမ်း တွၼ်ႈတႃႇယုၵ်ႉယွင်ႈပၼ် ပၼ်သူးလၢပ်ႈၵၼ်သေ ဢမ်ႇယွမ်းႁူႉငဝ်းလၢႆးၽူႈၶဵၼ်ၼႆႉ ၸၢင်ႈထုၵ်ႇၼႄဝႃႈ ၸိုင်ပႄႉသႅၼ်ၶၢတ်ႇႁၢမ်းၸႂ်ၵူၼ်း။ ၵူၼ်းၸိူင်ႉၼၼ် ဢမ်ႇၸႂ်ႈၽူႈၼမ်းၵူၼ်း ဢမ်ႇၸႂ်ႈၽူႈၵမ်ႉၸွႆႈၶုၼ်မိူင်း ဢမ်ႇၸႂ်ႈၸဝ်ႈဢွင်ႇပႄႉ။ ၶုၼ်မိူင်းလၵ်းလႄႈ ၸွမ်သိုၵ်းလီ တိုၵ်းပႄႉပူၼ်ႉတွၼ်းပိူၼ်ႈလႆႈၼၼ်ႉ မီးတီႈလွင်ႈႁူႉထႃႈ။ လွင်ႈႁူႉထႃႈၼၼ်ႉ ဢမ်ႇၸႂ်ႈပိုင်ႈၶုၼ်ၽီၶုၼ်သၢင် ဢမ်ႇၸၢင်ႈဢဝ်တူဝ်ထူပ်းမိူဝ်ႈၵွၼ်ႇလႄႈ ဢမ်ႇၸၢင်ႈၼပ်ႉသွၼ်ႇတႅပ်းတတ်း ၵမ်ႈၽွင်ႈဝႃႈ ဢမ်ႇၸၢင်ႈတူၺ်းမိုဝ်ႉတူၺ်းယၢမ်း ၸၢင်ႈဢဝ်လႆႈတီႈၵူၼ်းႁူႉငဝ်းလၢႆးၽူႈၶဵၼ်ၵူၺ်း ဝႃႈၼႆၶႃႈ။ ၸင်ႇဝႃႈလႆႈၸႂ်ႉသၢႆလပ်ႉ သၢႆလပ်ႉႁႃႈသႅၼ်း ဢၼ်ပဵၼ်သၢႆလပ်ႉမိူင်း သၢႆလပ်ႉၼႂ်း သၢႆလပ်ႉသွၼ်ႉ သၢႆလပ်ႉတၢႆလႄႈ သၢႆလပ်ႉလိပ်း ဝႃႈၼႆၶႃႈ။ ပေႃးတင်းႁႃႈသႅၼ်းႁဵတ်းၵၢၼ်ယူႇၼႆၸိုင် ဢမ်ႇမီးၽႂ်ႁူႉထိုင်လႆႈ လွၵ်းလပ်ႉမၼ်းၼႆႉ ႁဵၵ်ႈႁွင်ႉဝႃႈ ၾႃႉၵုမ်းၵမ်ဝႆႉ သဵၼ်ႈမၢႆလၢႆသဵၼ်ႈ ပဵၼ်သႅင်လီလူင်ၶုၼ်မိူင်း။ သၢႆလပ်ႉမိူင်းၼႆၼႆႉ ၸႂ်ႉၵူၼ်းပိုၼ်ႉမိူင်းၼႂ်းၽူႈၶဵၼ်၊ သၢႆလပ်ႉၼႂ်းၼႆၼၼ်ႉ ၸႂ်ႉၸဝ်ႈၼႃႈတီႈၼႂ်းၽူႈၶဵၼ်၊ သၢႆလပ်ႉသွၼ်ႉၼႆၼၼ်ႉသမ်ႉ ၸႂ်ႉၶိုၼ်းသၢႆလပ်ႉၽူႈၶဵၼ်ပွႆႇမႃးၼၼ်ႉ၊ သၢႆလပ်ႉတၢႆၼႆႉ ပဵၼ်ၽူႈၵေႃႉပွႆႇၶၢဝ်ႇၵႅၵ်ႉၶၢဝ်ႇၽၢင်ႁဝ်းၸူးၽူႈၶဵၼ်၊ ပေႃးၽူႈၶဵၼ်ႁူႉလွင်ႈမၼ်းယဝ်ႉၵေႃႈ ထုၵ်ႇၶႃႈႁႅမ်။ သၢႆလပ်ႉလိပ်းဢၼ်ဝႃႈၼႆၼၼ်ႉသမ်ႉ ပဵၼ်ၵေႃႉပွၵ်ႈမႃးႁၢႆးငၢၼ်းၶၢဝ်ႇလႆႈၶိုၼ်းၼၼ်ႉ ဝႃႈၼႆၶႃႈ။ ၸင်ႇဝႃႈ ၼႂ်းတပ်ႉသိုၵ်း ဢမ်ႇမီးၽႂ်ထုၵ်ႇလႆႈၸမ်ၸႂ်ပဵင်းသၢႆလပ်ႉ၊ ဢမ်ႇမီးၽႂ်ထုၵ်ႇလႆႈသူးလၢပ်ႈပဵင်းၶဝ်၊ ဢမ်ႇမီးၽႂ်ဢၼ်ၶုၼ်မိူင်းလႆႈၸႂ်ႉတၢင်းလၵ်းလႅမ်ပဵင်းၼိူဝ်ၶဝ်၊ ဢမ်ႇသိုဝ်ႈသႂ်ၵေႃႈ ဢမ်ႇၸႂ်ႉၶဝ်လႆႈ၊ ဢမ်ႇမီးၸႂ်မႅတ်ႉတႃႇၵေႃႈ ဢမ်ႇသၢင်ႈၶဝ်လႆႈ၊ ဢမ်ႇလႅတ်းၽၢႆၵေႃႈ ဢမ်ႇၸၢင်ႈထွတ်ႇငၢင်ႈပိုတ်ႇပၢၵ်ႇလႆႈလွင်ႈတႄႉတီႈၶဝ်၊ တၵ်းလႆႈလႅတ်းၽၢႆတႃႇၸႂ်ႉတိုဝ်းၶဝ်ၼႂ်းၵၢၼ်ၵူႈပိူင်။ ပႆႇထိုင်ၶၢဝ်းယၢမ်းသေ ၶၢဝ်ႇလပ်ႉႁူဝ်ႈလႆဢွၵ်ႇၵွၼ်ႇၸိုင် တူဝ်သၢႆလပ်ႉတင်းၵေႃႉႁူမ်ႈႁူႉ တၵ်းလႆႈတၢႆ၊ တေတိုၵ်းတပ်ႉ တေၶဝ်ႈဝဵင်း တေငွႆးႁႅမ်ၵူၼ်း တေလႆႈႁူႉၸိုဝ်ႈသဵင်ၶုၼ်တပ်ႉ ၵေႃႉၸမ်ၸႂ်သၢႆႉၶႂႃ ၽူႈပႂ်ႉၽၵ်းတူ ၽူႈပႂ်ႉယၢမ်း လႄႈ ၽူႈႁပ်ႉၸႂ်ႉႁပ်ႉသွႆၸိူဝ်းၼၼ်ႉၵွၼ်ႇ။ မၼ်းပဵၼ်ၼႃႈၵၢၼ်သၢႆလပ်ႉႁဝ်း တွၼ်ႈတႃႇႁႃမႃးႁႂ်ႈႁူႉ။ တၵ်းလႆႈၸွပ်ႇႁူႉသၢႆလပ်ႉ ဢၼ်ၽူႈၶဵၼ်ပွႆႇမႃး ႁူၺ်းၸၼ်ၸူၵ်းၸူင်ၶၢဝ်ႇလူၺ်ႈ ယွၼ်းၼွမ်းၶႃႈၼႃႈ လူၺ်ႈၶိူင်ႈၶွင်ထုၵ်ႇၸႂ် မွပ်ႈမၢႆပၼ်ၵၢၼ်ယဝ်ႉ ပွႆႇမိူဝ်းၶိုၼ်း။ ဢိင်ၶၢဝ်ႇတီႈသၢႆလပ်ႉသွၼ်ႉယဝ်ႉ တေႁႃလႆႈသၢႆလပ်ႉမိူင်း လႄႈ သၢႆလပ်ႉၼႂ်း။ ဢိင်ၶၢဝ်ႇတီႈသၢႆလပ်ႉသွၼ်ႉယဝ်ႉ ၸင်ႇပွႆႇသၢႆလပ်ႉတၢႆ တေႃႉဢဝ်ၶၢဝ်ႇၵႅၵ်ႉၶၢဝ်ႇၽၢင် ပၼ်ၵႂႃႇၸူးၽူႈၶဵၼ်။ ဢိင်ၶၢဝ်ႇသၢႆလပ်ႉသွၼ်ႉၼင်ႇၵဝ်ႇ ၸင်ႇမႃးၸႂ်ႉသၢႆလပ်ႉလိပ်း ၵႃႈၼင်ႇသင်ႇထုၵ်ႇ ဝႃႈၼႆၶႃႈ။ ဢဵၼ်းဢၢၼ်းဝႆႉၼႆႉၵေႃႈ သၢႆလပ်ႉႁႃႈသႅၼ်းၼႆႉ တႃႇႁူႉလွင်ႈၽူႈၶဵၼ်။ တႃႇႁူႉလွင်ႈၽူႈၶဵၼ်ၼႆႉ မီးတီႈသၢႆလပ်ႉသွၼ်ႉႁႂ်ႈထိုင်တီႈ။ မိူဝ်ႈၵွၼ်ႇ ၶိူဝ်းၶုၼ်သွႆႈၾႃႉယဵၼ် ႁုင်ႈႁိူင်းမႃးၵေႃႈ ယွၼ်ႉမီးဢီးၸဵဝ်းၼႂ်းမိူင်းသေ ၶိူဝ်းၶုၼ်သွႆႈၾႃႉၸဵဝ်း တီႈၼၼ်ႈၼႆႉပဵၼ်ၸဵဝ်းၼႃႇၶႃႈ ဢၼ်ၼၼ်ႉၵေႃႈပဵၼ်ၶျဝ်ၼႆၶႃႈၼေႃႈ။ ႁုင်ႈႁိူင်းမႃးၵေႃႈ ယွၼ်ႉမီးလူၺ်ယႃၼႂ်းမိူင်းယဵၼ် ၸင်ႇဝႃႈမီးၶုၼ်မိူင်းၽူႈလၵ်းလႅမ်လႄႈ ၸွမ်သိုၵ်း ၽူႈသႅမ်ၵႃႈၵူၺ်း ၸင်ႇမေႃၸႂ်ႉၵူၼ်းပဵၼ်သၢႆလပ်ႉ ႁဵတ်းၵၢၼ်ထိုင်တီႈယွတ်ႈႁွတ်ႈတီႈပၢႆ။ ၼႂ်းၵၢၼ်သိုၵ်းၼႆႉ ၵၢၼ်လပ်ႉပဵၼ် ၵၢၼ်ဢၼ်မီးသၢႆလပ်ႉၼႆႉ ပဵၼ်တွၼ်ႈလမ်ႇလွင်ႈသုတ်းပိူင်ၼိုင်ႈ မီးၶဝ်လႄႈ တပ်ႉသိုၵ်းၸင်ႇမေႃတူင်ႉ ၸွင်ႇၸၢင်ႈသိုပ်ႇႁဵတ်းၵၢၼ်ၼႆၶႃႈၼႃႇ။ ဢၼ်ၼႆႉၵေႃႈပဵၼ်တွၼ်ႈၵၢၼ်ၸႂ်ႉသၢႆလပ်ႉၼႆၶႃႈၼေႃႈ ပဵၼ်ပွင်ႈ 10 ဝၼ်းၼႆႉၶႃႈ။ ၵမ်းၼႆႉႁဝ်းၶႃႈၵွႆႈမႃးႁူပ်ႉထူပ်းၵၼ်ၵႂႃႇထႅင်ႈၶႃႈၼႃႇ။ ၽူႈၸိူဝ်းတိတ်းတၢမ်း ၸိူင်းသိုၵ်းသုၼ်ႇၸူးၼႆႉၵေႃႈ ယုမ်ႇယမ်ဝႃႈတေၶႅမ်ႉလႅပ်ႈၵႂႃႇယူႇၼႆၶႃႈၼေႃႈ။ လႆႈဝႃႈၼႆႉၵေႃႈ ပဵၼ်တွၼ်ႈသုတ်းယဝ်ႉၼႆၶႃႈၼေႃႈ။ သင်ၸိူဝ်ႉဝႃႈ မီးထႅင်ႈဢၼ်လီသူၼ်ၸႂ်ၼႆၵေႃႈ ၶႃႈတေမႃးလူပၼ်ထႅင်ႈယူႇၼႆၶႃႈၼႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ တေယွၼ်းလိုဝ်ႈဝႆႉမွၵ်ႈၼႆႉႁေ ၸင်ႇၵွႆႈႁူပ်ႉထူပ်းၵၼ်ထႅင်ႈၶႃႈ။ မႂ်ႇသုင်လႄႈ ယိၼ်းလီယိၼ်းၸူမ်းၵူႈၵေႃႉၶႃႈ။ သင်ၸိူဝ်ႉဝႃႈ လႆႈၸႂ်ထွမ်ႇလွင်ႈတၢင်း ၵဵဝ်ႇၵပ်းလူၺ်ႈတႆးႁဝ်းၼႆၶႃႈၼေႃႈ၊ ဢဝ်လွင်ႈပိုၼ်းတၢင်ႇ ဢၼ်မႃးပိၼ်ႇၶေႃႈၵႂၢမ်းတႆးလႄႈသင် ဢဝ်လွင်ႈပိုၼ်ႉႁူႉ ဢၼ်လီလႆႈႁူႉ ဢၼ်လီၶႂ်ႈႁူႉ ၼႂ်းလုမ်ႈၾႃႉၸိူဝ်းၼႆႉၼႆၶႃႈၼႃႈ၊ မႃးပိၼ်ႇၽၢႆႇတႆးလႄႈသင်ၼႆၵေႃႈ ၶႅၼ်းတေႃႈ ၼဵၵ်းတိတ်းတၢမ်းလႄႈ ၵူတ်းလၢႆႉ ၵူတ်းသျႄးပၼ်ၶႃႈ။ ယႃႇၼမ်သေၵမ်း ၼႂ်းယူႇထုပ်ႉၼႆႉၵေႃႈ ၶွင်ႇၶႃႈမီးဝႆႉၼႆၶႃႈၼႃႈ၊ ၶွင်ႇၼၢင်းၼၢင်းၼႆၶႃႈ၊ ၶဝ်ႈမိူဝ်းတိတ်းတၢမ်းလႆႈၼႆၶႃႈၼေႃႈ။ ယိၼ်းလီယိၼ်းၸူမ်းၵူႈၵေႃႉၶႃႈ။ မႂ်ႇသုင်ၶႃႈ။